မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇ တေႃႈလဵဝ်လႄႈ ၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၼႃႇတူဝ်ႇ တႄႇၶႂၢၵ်ႈဢႃႇၼႃႇမႃး ၸဵမ်မိူဝ်ႈပီ 1949 တေႃႇထိုင်ပီ 2022။ ၸုမ်းၼႃႇတူဝ်ႇၼႆႉ ပဵၼ်ၸုမ်းမိူင်းၸိူဝ်းဢၼ်ၸမ်ၼမ်ႉသမုတ်ႉတရႃႇ ဢႅတ်ႉလႅၼ်ႇတိၵ်ႉႁွင်ႇၸိူဝ်းၼၼ်ႉ ၽွမ်ႉလႆႈၸႂ်ၵၼ် ၶွတ်ႇၽွတ်ႈမႃးလႄႈ ၸင်ႇႁွင်ႉၸုမ်းၼႃႇတူဝ်ႇၼႆယဝ်ႉ။ မိူင်းယူးရူပ်ႉ ပွတ်းဝၼ်းတူၵ်းၵမ်ႈၽွင်ႈ ႁူမ်ႈတင်းဢမေႇရိၵၢၼ်ႇသေ ၽွမ်ႉလႆႈၸႂ်ၵၼ် ၶွတ်ႇၽွတ်ႈၸုမ်းဢူၺ်းလီ ဢႅတ်ႉလႅၼ်ႇတိၵ်ႉ ဢမ်ႇၼၼ် ၼႃႇတူဝ်ႇ တႄႇၵေႃႇတင်ႈမႃး ၼႂ်းဝၼ်းထီႉ 4 လိူၼ်ဢေႇပရႄႇ ပီ 1949 ၼၼ်ႉယူႇယဝ်ႉ။ ၼႃႇတူဝ်ႇဢၼ်ဝႃႈၼႆႉ ပဵၼ်တူဝ်ယေႃႈတူဝ်လိၵ်ႈဢင်းၵိတ်ႉ ဢၼ်ဝႃႈလိၵ်ႈႁူမ်ႈမၢႆၸုမ်းဢႅတ်ႉလႅၼ်ႇတိၵ်ႉႁွင်ႇ The North Atlantic Treaty Organization ၼႆယဝ်ႉ။ မီး 12 ၸိုင်ႈမိူင်း ႁူမ်ႈၵၼ်ၵေႃႇတင်ႈ ၼႃႇတူဝ်ႇမႃး ၼႂ်းဝၼ်းထီႉ 4 လိူၼ်ဢေႇပရႄႇ ပီ 1949 သေ တႄႇၶႂၢၵ်ႈဢႃႇၼႃႇ တႃႇသုမ်ႇငမ်းၵၢၼ်မိူင်းလုမ်ႈၾႃႉ။ ၶၢဝ်းတၢင်းလၢႆပီမႃးၼႆႉၵေႃႈ မီးလၢႆလၢႆၸိုင်ႈမိူင်း ယွၼ်းၶဝ်ႈပဵၼ်လုၵ်ႈၸုမ်း ဢမ်ႇထၢတ်ႇဢမ်ႇဝႆးဝႃႈၼႆ။ ၶူၼ်ႉတူၺ်းၶိုၼ်း ပိုၼ်းဝၼ်းလင်ၸိုင် ႁဵတ်းႁိုဝ်လႄႈ ၼႃႇတူဝ်ႇယိုင်ႈယႂ်ႇၶိုၼ်ႈမႃး ယွၼ်ႉဝႃႈ မိူင်းၸိူဝ်းယူႇၸမ်ရတ်ႉသျႃး မိူၼ်ၼင်ႇ ၵျႃႇမၼီႇ၊ ပူဝ်ႇလႅၼ်ႇ၊ တူႇရၵီႇ တႄႇၶဝ်ႈပဵၼ်လုၵ်ႈၸုမ်းၼႃႇတူဝ်ႇသေ ထိုင်မႃးၼႂ်းပီ 2004 ၵေႃႈ မိူၼ်ၼင်ႇ လတ်ႉဝီးယႃး၊ ဢႅတ်ႉသတူဝ်းၼီးယႃး ယွၼ်းၶဝ်ႈႁူမ်ႈပဵၼ်လုၵ်ႈၸုမ်းၼႃႇတူဝ်ႇထႅင်ႈဝႃႈၼႆ။ ယၢမ်းတေႃႈလဵဝ် ၼႃႇတူဝ်ႇမီးလုၵ်ႈၸုမ်း ႁူမ်ႈၵၼ်ဝႆႉ 30 မိူင်းသေ ထႅင်ႈဢမ်ႇႁိုင်သင်ၼႆႉ လႅပ်ႈတေမီးမႃး 32 မိူင်း ယွၼ်ႉဝႃႈ ၾိၼ်ႇလႅၼ်ႇလႄႈ သဝိတ်ႉသလႅၼ်ႇ တေၵိုတ်းလိုဝ်ႈလွင်ႈပဵၼ်ၵၢင်သေ ယိုၼ်ႈလိၵ်ႈၶဝ်ႈႁူမ်ႈပဵၼ်လုၵ်ႈၸုမ်းၼႃႇတူဝ်ႇဝႆႉ။ ရတ်ႉသျႃးတႄႉ ဢမ်ႇႁၼ်လီၸွမ်း လွင်ႈၾိၼ်ႇလႅၼ်ႇတေၶဝ်ႈႁူမ်ႈၼႃႇတူဝ်ႇ ယွၼ်ႉဝႃႈ ၾိၼ်ႇလႅၼ်ႇ မီးလႅၼ်လိၼ်တိတ်းၸပ်းၵၼ်တင်း ရတ်ႉသျႃး 1000 ၵီႇလူဝ်ႇမီႇတႃႇပၢႆၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။